ၵေႃႈ မိူဝ်ႈၼႆႉ ပဵၼ်ဝၼ်းလွႆးၵႃႇထူင်း မိူင်းၵဵင်းမႆႇၼေႃႈ။ တႄႇမိူဝ်ႈၼႆႉ ႁဝ်းတေၵႂႃႇလႄႇလွႆးၵႃႇထူင်း တီႈဢမ်းၽိူဝ်းသၼ်သၢႆးလူင်ၼႆႉၼေႃႈ ဝႃႈၵူၼ်းမၼ်းတေၵိုၼ်းႁႃႉ တေၼမ်မိူၼ်ႁိုဝ်ၼႆ ႁဝ်းၵႂႃႇတူၺ်းၸွမ်းၵၼ်ဝႃႈ ၶမ်ႈၵူၼ်းတေၵိုၼ်းၼႆႉ ဝႃႈတီႈငၢၼ်းလွႆးၵႃႇထူင်း မိူင်းၼႆႉၼေႃႈ။ တႄႇၵူႈပီတႄႉ ၶႃႈၵေႃႈဢမ်ႇလႆႈၵႂႃႇတီႈသၼ်သၢႆးလူင်ၼႆႉ တေၵႂႃႇတၢင်းၼွင်ဝူဝ်းသူး တႄႇၶမ်ႈၼႆႉ တေၵႂႃႇတူၺ်းပဵၼ်ပွင်ႇလၢၼ်ႉသုတ်း တီႈဢမ်းၽိူဝ်းသၼ်သၢႆးလူင် ဝႃႈ ၸွင်ႇၵူၼ်းၵိုၼ်းၼမ်ႁႃႉ တေမိူၼ်ႁိုဝ်ၼႆၼေႃႈ။ ၵူႈပွၵ်ႈတႄႉ ႁဝ်းတေယၢမ်ႈၵႂႃႇတီႈၵၢတ်ႇလူင် ၵၢတ်ႇမိူင်းမႂ်ႇၼေႃႈ။ တႄႇၶမ်ႈၼႆႉ ႁဝ်းပဵၼ်တၢင်းၼေႃႈ ၶမ်ႈၼႆႉ ႁဝ်းတေၵႂႃႇတီႈဢမ်းၽိူဝ်းသၼ် ၵူၼ်းမႃးလႄႇမၼ်းၼေႃႈ ၵူၼ်းမႃးလႄႇမၼ်းႁေ ယဝ်ႉၵေႃႈ သထၢၼ်တီႈပိူၼ်ႈၸတ်းငၢၼ်းၼၼ်ႉၼေႃႈ တီႈပိူၼ်ႈၸတ်းငၢၼ်းၼၼ်ႉ တေပဵၼ်ၸိူင်ႉႁိုဝ် ႁဝ်းၵႂႃႇတူၺ်းၽွမ်ႉၵၼ် မိူဝ်ႈလဵဝ်တႄႉ တေယူႇတီႈၶွင် လဵဝ် ႁဝ်းၶိုၼ်းမႃးႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈ ၼႂ်းငၢၼ်းၼေႃႈ။ ဢူဝ်ႇၶေႇ မႂ်ႇသုင်ၵူႈၵေႃႉ လဵဝ်ၵႂႃႇၺႃးၵၼ်မႂ်ႇ။ ဢူဝ်ႇၶေႇ မႂ်ႇသုင် မိူဝ်ႈလဵဝ်ၵေႃႈ ႁဝ်းမႃးတီႈသၼ်သၢႆးလူင်ဢႃႈၼေႃႈ။ မိူဝ်ႈလဵဝ် ႁဝ်းမႃးယူႇတီႈၾင်ႇၼႆႉ ၸွတ်ႇလူတ်ႉ။ မိူဝ်ႈလဵဝ်ၼႆႉ ႁဝ်းၶဝ်ႈမႃးတီႈၸွတ်ႇလူတ်ႉၼေႃႈ ၼႂ်းၾင်ႇၼႆႉၶႃႈ တီႈၸွတ်ႇလူတ်ႉ။ မိူဝ်ႈလဵဝ်ၼႆႉၵေႃႈ ႁဝ်းၶဝ်ႈမႃးယူႇၾင်ႇတီႈ ဢႅင်ႇဝႃႈ ဢမ်းၽိူဝ်းယႂ်ႇၼေႃႈ။ တႄႇဝႃႈ တီႈၼႂ်းငၢၼ်းၼႆႉၵေႃႈ တေပဵၼ်ၽၢႆႇပုၼ်ႉ ႁဝ်းတေလႆႈတိူၼ်းၶၢမ်ႈထၼူၼ်ၵႂႃႇၽၢႆႇပုၼ်ႉထႅင်ႈၵွၼ်ႇ။ ႁဝ်းတေတိူၼ်းၶၢမ်ႈထၼူၼ်ၵႂႃႇၽၢႆႇပုၼ်ႉၼႆႉ ယဝ်ႉၵေႃႈ ၵႂႃႇလႄႇတူၺ်းဝႃႈ ၵွင်ၵူၼ်းၵိုၼ်း တႄႇတူၺ်းတီႈၼႆႈတႄႉ လုၵ်ႉတီႈၼႆႈတူၺ်းၵႂႃႇမူတ်းတႄႉ ၵူၼ်းၵိုၼ်းဝႆႉ ၼေႃႈ ၵူၼ်းၼႆႉၵိုၼ်းၵိုၼ်းဝႆႉၼၼ်ႉ တႄႉ တေပဵၼ်ၸိူင်ႉႁိုဝ်ၼႆ ၽၢၵ်ႇႁဝ်းၶႃႈတူၺ်းၼႂ်းငၢၼ်းလီၵႂႃႇ။ မႃးယူႇတီႈၼႆႈၵေႃႈ ပႃး ဢူဝ်ႇၶေႇ လဵဝ်ၵႂႃႇတူၺ်းၵၼ်ၸွမ်းၼႂ်းငၢၼ်းၵွၼ်ႇ။ မိူၼ်ၼင်ႇတီႈႁၼ်ၶႃႈၼေႃႈ ၶႃႈၵေႃႈလႆႈသႅၼ်ႇသိူဝ်ႇသဵင်ဝႆႉၼႆၶႃႈၼေႃႈ။ ၼႂ်းငၢၼ်းၼႆႉၵေႃႈ တေမီးၵူၼ်းၼမ်မိူၼ်ၵၼ်ၼႆၶႃႈၼေႃႈ။ တၢင်းလင်ၵေႃႈ တေႁၼ်ၼမ်ယူႇၼႆၶႃႈ။ ယွၼ်ႉပိူဝ်ႈၼႂ်းငၢၼ်းၼႆႉ မၼ်းတေမီးသဵင်ၽဵင်း လႄႈ သဵင်မၢၵ်ႇထူပ်းၼၼ်ႉၼႃႇလႄႈ တေလႆႈသႅၼ်ႇသိူဝ်ႇသဵင်ဝႆႉၼႆၶႃႈၼေႃႈ။ ဢၼ်တီႈလႆႈႁၼ်ယူႇၼႆႉၵေႃႈ တေပဵၼ်တၢင်းၶဝ်ႈငၢၼ်းမၼ်းၼႆၶႃႈ။ တေမီးတၢင်းၶဝ်ႈၵႂႃႇၼႂ်းငၢၼ်းၼႆၶႃႈၼေႃႈ။ ဢေႃႈၶႃႈ လင်ၸၢၵ်ႇတီႈႁဝ်းလႆႈၶဝ်ႈမႃးယဝ်ႉၶႃႈၼေႃႈ ၵေႃႈတေႁၼ်မိူၼ်ၼင်ႇတီႈၼႆႈၶႃႈၼေႃႈ ၵူၼ်းၼႆႉတေၵိုၼ်းလူင်းဝႆႉၶႃႈၼေႃႈ။ ၵေႃႈတီႈၼႆႈၵေႃႈ တေမီးလွႆးၵႃႇထူင်း ၵၢၼ်လွႆးၵႃႇထူင်းၶႃႈၼေႃႈ။ ယဝ်ႉၵေႃႈတေမီး တီႈပိူၼ်ႈတႅင်ႇလွၵ်ႇမႆႉၸိူဝ်းၼႆႉၼႆၶႃႈၼေႃႈ။ တႄႇဝႃႈတၢင်းၼႂ်းၼၼ်ႉၼႆႉ ႁဝ်းၵေႃႈဢွၼ်ၵၼ်ၶဝ်ႈၵႂႃႇတူၺ်းၶႃႈၼေႃႈ ဝႃႈတေပဵၼ်ၸိူင်ႉႁိုဝ်ၼႆ။ ဢၼ်ႁၼ်မိူဝ်ႈလဵဝ်တႄႉၵေႃႈ တေမီးတီႈၶဝ်ၸုတ်ႇမၢၵ်ႇထူပ်းၵၼ်လဵၼ်ႈၼႆ ၼွင်ႉၼွင်ႉၼုင်ႈၼုင်ႈၶဝ်မႃးၸုတ်ႇမၢၵ်ႇထူပ်းႁေၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေႁၼ်မိူၼ်ၼင်ႇတီႈႁၼ်ၼႆၶႃႈၼေႃႈ တီႈၶဝ်တေဢဝ်လွၵ်ႇလၢဝ်းလိူင်ႇၼႆၶႃႈၼေႃႈ မႃးတႅင်ႇၼႆၶႃႈ ဝႃႈပဵၼ်ၼႆ ယဝ်ႉၵေႃႈတေဢဝ်ၾႆးၼႆၶႃႈၼေႃႈ မႃးသႂ်ႇ ႁႂ်ႈမၼ်းလႅင်းလူင်းၵႂႃႇမူတ်းၼႆၵေႃႈ လႆႈဝႃႈႁၢင်ႈလီလႄႈ ပဵၼ်ဢေႇၵလၵ်ႉၶွင်ဢၼ်ၼိုင်ႈၶႃႈၼေႃႈ တီႈၼႂ်းတူဝ်မိူင်းသၼ်သၢႆးလူင်ၶႃႈၼေႃႈ။ ယဝ်ႉၵေႃႈ မွၵ်ႇလၢဝ်းလိူင်ႇၼႆႉ ၶဝ်တေမႃးႁဵတ်းမိူၼ်ၼင်ႇသဝ်ၶႃႈၼေႃႈ။ ဢၼ်တီႈႁၼ်ၼၼ်ႉၶႃႈ တေမီးမိူၼ်သဝ် ယဝ်ႉၵေႃႈ ၵူၼ်းၼႆႉၵေႃႈ တေဢွၼ်ၵၼ်မႃးထၢႆႇၶႅပ်းႁၢင်ႈၵၼ်ၼမ်ၼႃႇၼႆၶႃႈၼေႃႈ။ ယဝ်ႉၵေႃႈ မွၵ်ႇၼႆႉၵေႃႈ လႆႈဝႃႈႁၢင်ႈလီတႄႉၶႃႈၼေႃႈ။ ၶဝ်ၵေႃႈတေမႃးသႂ်ႇၾႆး ယဝ်ႉၵေႃႈ တေဢဝ်လွတ်ႇ ဢဝ်ၾႆးၼႆႉၶႃႈၼေႃႈ ၾႆးမီး ဢၼ်ပဵၼ်ၾႆးဝၢၼ်ႇသမ်ႇမီးၼႆႉၶႃႈၼေႃႈ မႃးသႂ်ႇဝႆႉၼႆႉၶႃႈ။ ယဝ်ႉၵေႃႈ ႁဝ်းၵေႃႈတူၺ်းၸွမ်းၵၼ်ၼႆႉၶႃႈၼေႃႈ ႁၼ်မိူဝ်ႈလဵဝ်ၼႆႉၶႃႈၼေႃႈ တီႈမၼ်း တူၺ်းၶႃႈၼေႃႈ တႄႇလႃႈၵေႃႉၵေႃႈ ဢဝ်လုၵ်ႈဢဝ်လၢၼ် ဢဝ်တင်းဝၢၼ်ႈၶႃႈၼေႃႈ မႃးလႄႇၵၼ်ၶႃႈၼေႃႈ။ တႄႇဝႃႈ တီႈၼႆႈၵေႃႈ မၼ်းမီးတီႈတႄႇလွႆးၵႃႇထူင်းယၢင်ႇလဵဝ်ၶႃႈၼေႃႈ။ တီႈဝႃႈမီးလူၼ်ႉတီႈလူၼ်ႉႁၢင်ႈၼႆႉၵေႃႈ မၼ်းၵေႃႈမီးၶႃႈ။ ၶမ်ႈၼႆႉၵေႃႈ လႆႈမႃးတီႈၼႆႈ တီႈႁၼ်တီႈသဝ်ၼႆႉၶႃႈၼႃႇ ၸွမ်းသဝ်ၼၼ်ႉ မၼ်းတႅင်ႇႁၢင်ႈလီ ယဝ်ႉၵေႃႈ တေမီးတၢင်းၶဝ်ႈတၢင်းဢွၵ်ႇမႃးၼႆႉ ၼႆဝႃႈႁၢင်ႈလီ။ ၵမ်းၼႆႉ ႁဝ်းၶႃႈမႃးႁွတ်ႈတီႈၼႆႈယဝ်ႉၼႃႇ တေမႃးႁၼ်ၵၼ်ၼႆႉၶႃႈ ၼႆႉတေမီးႁၢင်ႈလူတ်ႉႁၢင်ႈသႃႇၶႃႈၼေႃႈ။ ဢေႃႈၶႃႈ မိူၼ်ၼင်ႇတီႈႁၼ်မိူဝ်ႈလဵဝ် ႁဝ်းၵေႃႈတေမႃးသိုဝ်ႉၵႃႇထူင်းၵၼ်ၶႃႈၼေႃႈ၊ သိုဝ်ႉၵႃႇထူင်းၵၼ်လွႆးၶႃႈ။ တႄႇဝႃႈ ပၽေးၼီႈတႆးႁဝ်းၼႆႉတႄႉၵေႃႈ ပႆႇႁၼ်ၶႃႈၼေႃႈ၊ ၼႂ်းမိူင်းတႆးတႄႉ ပႆႇႁၼ်မီးၶႃႈၼေႃႈ။ တႄႇမိူင်းထႆးတႄႉၵေႃႈ ပိူၼ်ႈႁဵတ်းပဵၼ်ပၽေးၼီႈပိူၼ်ႈၼႆၶႃႈၼေႃႈ။ မီးပဵင်းလမ်းလိုၵ်းၼႆႉၶႃႈၼေႃႈ ၵူၼ်းထႆးပိူၼ်ႈၼႆႉၶႃႈၼေႃႈ။ ဢၼ်ၼႆႉႁဝ်းၵေႃႈတေမႃးသိုဝ်ႉၵထူင်း ယဝ်ႉၵေႃႈၵႂႃႇပွႆႇၶႃႈ။ ဢိၵ်ႇယၢင်ႇၼိုင်ႈ တီႈဢၼ်ၶႃႈလႆႈၵႂႃႇသိုဝ်ႉၼႆႉ ပဵၼ်သိုဝ်ႉပဵၼ်လွႆးၵထူင်း ပဵၼ်မႅပ်ႇၶၼူမ်ပင်းၶႃႈၼေႃႈ။ ပဵၼ်ၶၼူမ်ပင်းၼႆႉ ႁဵတ်းႁိုဝ်လႃႇၼႆ မၼ်းတေႁဵတ်းႁႂ်ႈႁဝ်းၶႃႈ ဢဝ်ၵႂႃႇလွႆး ယဝ်ႉၵေႃႈ မၼ်းၸိူင်ႉၼင်ႇဝႃႈ မၼ်းဢမ်ႇယၢင်ႇၶႃႈ ပဵၼ်ၶၼူမ်ပင်း ပဵၼ်ၶဝ်ႈမုၼ်းၼႆႉ မၼ်းတေယမ်းၼမ် မၼ်းတေၼႆႈၶႃႈၼေႃႈ။ ဢၼ်တီႈပဵၼ်မွၵ်ႇ ပဵၼ်မႆ ပဵၼ်ယၢင်ႇၼႆတႄႉ ႁဝ်းၵေႃႈဢမ်ႇလႆႈဢဝ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ႁူင်းမွၵ်ႇ တီႈပိူၼ်ႈႁဵတ်းဝႆႉၶႃႈၼေႃႈ။ ႁူင်းမွၵ်ႇ မိူဝ်ႈၵႆႈတီႈၶႃႈထႆႇၵႂႃႇၵမ်းၼိုင်ႈၶႃႈၼေႃႈ။ ၵမ်းၼႆႉၶႃႈၶိုၼ်းမႃးထႆႇသေ ယဝ်ႉၵေႃႈ ၶဝ်ႈၵႂႃႇတၢင်းၼႂ်းမၼ်းတူၺ်းၶႃႈၼေႃႈ ဝႃႈမၼ်းတေႁၢင်ႈလီၸိူင်ႉႁိုဝ်ၼႆ ႁဝ်းမႃးတူၺ်းၸွမ်းမၼ်း။ မိူၼ်ၼင်ႇမိူဝ်ႈလဵဝ်ၼႆႉၵေႃႈ ႁၼ်တီႈၼႆႈၶႃႈၼေႃႈ ၼႆႉ ၼွင်ႉၼွင်ႉၼုမ်ႇၼုမ်ႇၶဝ် တႆးၵေႃႉၶဝ် ၵေႃႉယိင်းၵေႃႉၸၢႆးၶဝ် ပိူၼ်ႈမႃးထႆႇႁုပ်ႈၵၼ် ပဵၼ်တီႈဢၼ်လီတူၺ်းဝႆႉၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈပဵၼ် လိူၼ် 12 မူၼ်းၶႃႈၼေႃႈ၊ လိူၼ် 12 မူၼ်း ဝၼ်းလိူၼ် 12 မူၼ်းၶႃႈ။ ၵမ်းၼႆႉ ဢထိထၢၼ်ႇ။ တီႈၼႆႈၵေႃႈ တေလႆႈႁၼ်တီႈလွႆးၵထူင်း တင်းၼမ်တင်းလၢႆၶႃႈၼေႃႈ။ မိူၼ်ၼင်ႇတီႈၶႃႈဝႃႈမိူဝ်ႈၵၼ်ၼႃႇၶႃႈ ၵေႃႈတေသိုဝ်ႉၵထူင်းတၢင်းၼႃႈပုၼ်ႉၼႆႉမႃး ယဝ်ႉၵေႃႈတေမႃးလွႆးၼႂ်းဢၢင်ႇၼမ်ႉၵၼ်ၼႆၶႃႈၼေႃႈ။ မၼ်းၸိူင်ႉၼႆၶႃႈၼေႃႈ ၶဝ်ၵေႃႈတေမႃးလွႆးၵၼ်တီႈၼႆႈဢေႃႈ။ တႄႇဝႃႈ ပရၽေႇၼီႇၶွင်ပိူၼ်ႈၶႃႈၼေႃႈ ဢၼ်ၼႆႉၶႃႈၵေႃႈ ပႆႇတေလၢတ်ႈတႄႉတႄႉၼႆၵေႃႈ ႁူႉၼေႃႈ။ ၵမ်ႈၽွင်ႈၵေႃႈဝႃႈ ပဵၼ်လွႆးၵထူင်းၼႆႉ ပိူဝ်ႈတီႈၸႃႇတေၶွပ်ႈၶုၼ်ၸဝ်ႈမႄႈၶူင်းၶႃးၼႆၶႃႈၼေႃႈ။ ဢၼ်ၼႆႉႁဝ်းၵေႃႈ ပဵၼ်တၢင်းပိူၼ်ႈၶႃႈၼေႃႈ ၶႃႈၵေႃႈ ဢၼ်ပရၽေႇၼီႇပိူၼ်ႈႁဵတ်းမႃးၼႆၼေႃႈ ႁဝ်းၵေႃႈလႆႈ ၵႂႃႇထၢႆႇဢဝ်မႃးၼႆႉ တႆးၵေႃႉၶဝ်မႃးတူၺ်းၵၼ်ၼေႃႈ ၵမ်းၼႆႉၼေႃႈ တႆးၵေႃႉၶဝ်ၵေႃႈတူၺ်းဢဝ်ၶႃႈၼေႃႈ။ ၵမ်းၼႆႉ သူၼ်တၢင်းလင်ၼႆႉၵေႃႈ တၢင်းလင်ၼႆႉၵေႃႈ တေမီး တီႈၶိုၼ်ႈတူၵ်းတႅင်ႇသူၼ်မွၵ်ႇဝႆႉၶႃႈၼေႃႈ။ သူၼ်မွၵ်ႇၼႆႉၵေႃႈ တေမီးၾႆး မီးၶူမ်းၾႆးၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယွၼ်ႉပိူဝ်ႈႁဝ်းၵႂႃႇတီႈၼၼ်ႈမိူဝ်ႈၵႆႈလႄႈ မၼ်းပႆႇပီတီႈၸတ်းငၢၼ်းၼႆၶႃႈၼေႃႈ။ ႁဝ်းၵေႃႈလႆႈၶိုၼ်းယွၼ်ႉၵၢပ်ႈမႃး ယဝ်ႉၵေႃႈတေမႃးဝတ်ႉတီႈၼွင်ဢူဝ်းသူတ်ႉၼႆၶႃႈၼေႃႈ။ တီႈၼႆႈၵေႃႈပဵၼ်တီႈဢိၵ်ႇတီႈၼိုင်ႈၼႆၶႃႈၼေႃႈ၊ တီႈၼိုင်ႈၼႆၶႃႈၼေႃႈ တီႈပိူၼ်ႈၸတ်းပဵၼ်ငၢၼ်း လႄႈၵေႃႈပဵၼ်တီႈလွႆးၵထူင်း ၵူၼ်းၼမ်တႄႉၶႃႈ။ ၵႃႈၼႆႉၵေႃႈ ၵူၼ်းၼမ်မိူၼ်ၵၼ်ၶႃႈၼေႃႈ။ ယွၼ်ႉတီႈၶႃႈၵႂႃႇမိူဝ်ႈၵႆႈၼၼ်ႉ မၼ်းဢမ်ႇမီးတီႈပိူၼ်ႈပိုတ်ႇၶူမ်းလွႆးၼႆၶႃႈၼေႃႈ၊ တီႈပွႆႇၶူမ်းလွႆးၶႃႈ ပွႆႇႁူင်းၾႆးဝိၼ်ဢွၼ်ႇၼႆၶႃႈၼေႃႈ။ တီႈႁဝ်းၵႂႃႇမိူဝ်ႈၵႆႈၼၼ်ႉ တီႈသၼ်သၢႆးလူင် တီႈဝႃႈၶႃႈၼေႃႈ မၼ်းဢမ်ႇမီးၼႆလႄႈ ၶႃႈၵေႃႈလႆႈၶိုၼ်းယွၼ်ႉၵၢပ်ႈမႃးၶႃႈၼေႃႈ၊ ၶိုၼ်းၵၢပ်ႈမႃးတၢင်းလင်ၼႆႉ ၶိုၼ်းမႃးတီႈဝတ်ႉဢွင်ႇဢူဝ်းသူတ်ႉၼႆၶႃႈၼေႃႈ။ ၵေႃႈတေမီးပိုတ်ႇၶူမ်းလွႆးၶႃႈၼေႃႈ၊ ယဝ်ႉၵေႃႈတေမီးမၢၵ်ႇထူပ်းၶႃႈၼေႃႈ၊ တေမီးဝူင်းတူၼ်တရီၶဝ်မႃးလဵၼ်ႈၶႃႈၼေႃႈ။ ၵေႃႈတီႈၼႆႈၵေႃႈ တေၶိုၵ်ႉၶၵ်ႉ ၶႅမ်ႉလႅပ်ႈဝႆႉ ပဵၼ်တီႈငၢၼ်းဢၼ်တီႈပိူၼ်ႈၸတ်းၶႅမ်ႉဝႆႉထႅင်ႈတီႈၼိုင်ႈၼႆၶႃႈၼေႃႈ။ ၵေႃႈၼၼ်ႉၶႃႈၼေႃႈ တီႈၶႃႈၵေႃႈလႆႈၶိုၼ်းယွၼ်ႉၵၢပ်ႈမႃး လႄႈၵေႃႈမႃးတီႈၼႆႈၶႃႈ။ မိူဝ်ႈၵႆႈတီႈႁဝ်းၶႃႈၵႂႃႇၵေႃႈ တေမီးတႄႉၸုတ်ႇမၢၵ်ႇထူပ်း ယဝ်ႉၵေႃႈပွႆႇၶူမ်းလွႆး ဢေႃႈ ပွႆႇၵထူင်းၶႃႈၼေႃႈ ၶွင်ဢိတ်းၵႃႈၼၼ်ႉၼႆၶႃႈ။ ယဝ်ႉၵေႃႈလႆႈၶိုၼ်းမႃးၵႃႈၼႆႉၵေႃႈ တေလႆႈမႃးပွႆႇၶူမ်းလွႆးၵၼ်ၶႃႈၼေႃႈ ႁူင်းၾႆးဝိၼ်ၵၼ်ၼႆၶႃႈ။ ထိုင်တေဝႃႈ တႆးၵေႃႉၶဝ်ၵေႃႈလႆႈ တီႈတိတ်းတၢမ်းတူၺ်းယူႇၼႂ်းၶျွင်ႈယူႇထုပ်ႉ zpkstudio.com ၵူႈၵေႃႉၼႆၶႃႈၼေႃႈ။ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၸွမ်းၼႆၶႃႈၼေႃႈ။ ပိူဝ်ႈတီႈဢမ်ႇလႆႈထွတ်ႈထိင်းၵၼ်ၵၢင်ၼႂ်ၶႃႈၼေႃႈ၊ ပိူဝ်ႈပဵၼ်ၵမ်လင်းၸႂ်ၵၼ်တင်းၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉလႄႈ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၸွမ်းထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ၊ မႂ်ႇသုင် ႁႂ်ႈမီးတၢင်းသိူဝ်းၸႂ်ၵူႈၵေႃႉၶႃႈ။